မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 3 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉၶႃႈ သၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ဢၼ်ၼႆႉၵေႃႈ ႁူပ်ႉထူပ်းႁၼ် ယႃႈမဝ်းၵမ် တင်းၼမ်တင်းလၢႆ ၼႂ်းၵႃးတၢင်ႇၽၵ်းယိူဝ်ႈၼၢင်းၶဵဝ်ၼႆၶႃႈ။ ဢၼ်လၢၵ်ႇလၢႆးမၼ်းၼၼ်ႉသမ်ႉၼႆ ၵူၼ်းႁေႃႈၵႃးၼႆႉ ပဵၼ်ၵူၼ်းမိူင်းႁူမ်ႈတုမ်ၼႆၶႃႈဝႃႈၼႃႇ ပီႈၼွင်ႉၶႃႈ ပႂ်ႉထွမ်ႇတူၺ်းၶႃႈၼႃႇ။ ၸိုဝ်ႈမၼ်းၸၢႆးၼႆႉလႄႈ ပဵၼ်ၵူၼ်းၶိူဝ်းသင်ၼႆၶႃႈ။ ပႆႇယဝ်ႉ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ ၼႆႉၵေႃႈ ၽူႈမီးပုၼ်ႈၽွၼ်းၶဝ် လူင်းပိုၼ်ႉတီႈ ၶဝ်ႈထတ်းၶူင်းၵၢၼ် ဢၼ်ၸႅၵ်ႇၽႄ ၶူဝ်းၶွင်ၵဝ်ႇဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ ၵေႃႈႁူပ်ႉထူပ်းႁၼ် ႁႅင်းၵၢၼ်ဢၼ်ဢမ်ႇၸွမ်းပိူင်သေၵေႃႈ ထုၵ်ႇၺႃးတီႉၺွပ်းၵုမ်းတူဝ်ၵႂႃႇ ပဵၼ်လၢႆၵေႃႉ ႁဵတ်းၸိူင်ႉၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉ ဢွၼ်တၢင်းၼႆၶႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်း တီႈဢၼ်မႃးႁႅင်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ။ ၵႃးလမ်းၼႆႉၼႆ ႁဵတ်းဢသင်ပဵၼ်ၵႃးတၢင်ႇၽၵ်းယိူဝ်ႈၼၢင်းၶဵဝ် ယဝ်ႉၵေႃႈ ႁူပ်ႉထူပ်းႁၼ် ယႃႈမဝ်းၵမ်ၼႆႉ 8 လၢၼ်ႉမဵတ်ႉ ႁဵတ်းၸိူင်ႉၼႆဢေႃႈ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်း ႁူင်းပလိၵ်ႈ ၶွင်ၶလူင် ၸႄႈတွၼ်ႈ ၵမ်ႇၽႅင်ၽဵတ်ႉၶႃႈ လႆႈႁပ်ႉတိူင်ႇလၢတ်ႈဝႃႈ မီးၵႃးလမ်းၼိုင်ႈၼၼ်ႉၼႃႇၼေႃႈ တေလႆႈဝႃႈပဵၼ်ၵႃးႁဵတ်းဢသင် မိူၼ်ၸိူင်ႉၵႃးပိူၼ်ႈတၢင်ႇၽၵ်းယိူဝ်ႈၼၢင်းၶဵဝ် တၢင်ႇၶူဝ်းၶွင်ၼၼ်ႉၶႃႈ ၵႂႃႇၽႃႇသႂ်ႇ ဢၼ်ပဵၼ်လူတ်ႉၶိူင်ႈၽူင်ႉၶၢင်ႉၼၼ်ႉၶႃႈၼႃႇ တီႈသဵၼ်ႈတၢင်းၽႁုၼ်ယူဝ်းထိၼ်း ဢိူင်ႇၼၶွၼ်းၶျုမ်း ၸႄႈဝဵင်းမိူင်း ၸႄႈတွၼ်ႈၵမ်ႇၽႅင်ၽဵတ်ႉ ႁဵတ်းၼႆဢေႃႈ။ ထိုင်တီႈႁဵတ်းႁႂ်ႈ ၼၢႆးဝိရၽူင်း ဢႃႇယုလႆႈ 61 ပီ လႆႈႁပ်ႉလွင်ႈတၢင်းၸဵပ်းႁၢဝ်ႈႁႅင်း ႁဵတ်းၸိူင်ႉၼႆ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈ ၵူတ်ႇထတ်း ယဝ်ႉၵေႃႈ ၸွမ်းႁႃ ၵႃးလမ်းၼႆႉလႆႈ တီႈဢိူင်ႇၶွင်ၶလူင် ၸႄႈဝဵင်းၶွင်ၶလူင်ၶႃႈ ႁၢင်ႇၵႆၵၼ်တင်းတီႈဢၼ်ပဵၼ်တီႈဢၼ်ၶဝ်ၽႃႇၵၼ်ၼႆႉ မွၵ်ႈ 45 ၵီႇလူဝ်ႇမႅတ်ႉၼႆၶႃႈဢေႃႈ။ ပၢႆႉၵႃးတႄႉၵေႃႈ ပဵၼ်ၵဵင်းမႆႇၶႃႈ။ ၵူၼ်းႁေႃႈၵႃးၼႆႉ ၸိုဝ်ႈႁွင်ႉဝႃႈ ၼၢႆးသၢႆလိူတ်ႈဝႃႈ ဢႃႇယုလႆႈ ၼၢႆးသၢႆလိူတ်ႈၼႆၼေႃႈ ၽႃႇသႃႇထႆး တႅမ်ႈဝႆႉဝႃႈၸိူင်ႉၼႆၼႃႇ ဢႃႇယုလႆႈ 25 ပီ ပဵၼ်ၵူၼ်းမိူင်းႁူမ်ႈတုမ်ၼႆၶႃႈဢေႃႈ။ ၼႂ်းသိုဝ်ႇၶၢဝ်ႇထႆးတႄႉၵေႃႈ ပိူၼ်ႈတႅမ်ႈဝႃႈ ပဵၼ်ၵူၼ်းမိူင်းႁူမ်ႈတုမ်ၼႆၼၼ်ႉယဝ်ႉၶႃႈ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၼႆႉ ပိူၼ်ႈၵေႃႈလႆႈၵူတ်ႇလႆႈထတ်းတူၺ်းၶႃႈၼေႃႈ ၵႃးမၼ်းၸၢႆး ၵေႃႈႁူပ်ႉထူပ်းႁၼ်တႅင်ၼႆႉ တင်းၼမ်တင်းလၢႆၶႃႈ။ သမ်ႉမူတ်းတဵမ်ၵႂႃႇသေမူတ်း ပဵၼ်ၵႃးတၢင်ႇတႅင်ၼၼ်ႉၼႃႇၼေႃႈ။ ၼမ်ႉၼၵ်းမၼ်းၼႆႉတႄႉၵေႃႈ မွၵ်ႈ 2 တၼ်ႇၸိူင်ႉၼႆၶႃႈ။ ၽိူဝ်ႇဝႃႈ သွၵ်ႈၵႂႃႇသွၵ်ႈမႃး ႁႃၵႂႃႇႁႃမႃးၼႆႉ ႁူပ်ႉထူပ်းႁၼ်ထူင်ၸၢၼ်ႈသီၶဵဝ်ၼႆႉထႅင်ႈ 40 ၸၢၼ်ႈၶႃႈ ပႅၵ်ႇပႅၵ်ႇပိူင်ႈပိူင်ႈဝႆႉၼႆ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၵူတ်ႇထတ်းယဝ်ႉၵေႃႈ ႁူပ်ႉထူပ်းႁၼ်ဝႃႈ မီးဝႆႉယႃႈမဝ်းၵမ်ၶႃႈ ၼိုင်ႈထူင်လႂ်ၼႆႉ 200,000 မဵတ်ႉဝႃႈ ႁူမ်ႈတင်းသဵင်ႈတင်းမူတ်းၵေႃႈပဵၼ် 8 လၢၼ်ႉမဵတ်ႉၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်တူဝ်မၼ်းၸၢႆးၼႆႉ ၵႂႃႇတီႈႁူင်းပလိၵ်ႈ ပိူဝ်ႈတႃႇတွင်ႈထၢမ် လွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်း သိုပ်ႇၵႂႃႇထႅင်ႈၼႆၶႃႈ။ မၼ်းၸၢႆးတႄႉၵေႃႈ လၢတ်ႈဝႃႈ ႁပ်ႉၸၢင်ႈ ပဵၼ်ၵူၼ်းႁေႃႈၵႃး ႁပ်ႉၸၢင်ႈလုၵ်ႉတီႈမိူင်းထႆးတွၼ်ႈၼိူဝ်မႃးၼႆၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ သမ်ႉလႆႈၵိူတ်ႇၶိုၼ်ႈပိူင်ပဵၼ်ၽေးၵိုင်ႉၵၢင်ႉ ၽႃႇသႂ်ႇလူတ်ႉၶိူင်ႈ ယဝ်ႉၵေႃႈ ၶပ်းပၢႆႈၵႂႃႇၸိူင်ႉၼႆၶႃႈဢေႃႈ။ ၵူၺ်းၵႃႈဝႃႈ ထုၵ်ႇၺႃးၽူႈမီးပုၼ်ႈၽွၼ်းၶဝ် တီႉၺွပ်းၵုမ်းတူဝ်လႆႈၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ Not Now ၼႆ တၢင်ႇဝႆႉၼႆၶႃႈ။ ဢၼ်ၼႆႉၵေႃႈ မၢင်ပွၵ်ႈမၢင်လႂ်ၼႆႉ မၼ်းပဵၼ်ၶၢဝ်ႇႁဵတ်းၸိူင်ႉၼႆၼေႃႈ။ မၢင်ၸိူဝ်းၵေႃႈဝႃႈ ဢူဝ်း ပဵၼ်ၶၢဝ်ႇ ၸွင်ႇမၼ်းတေၵဵဝ်ႇၶွင်ႈႁၢင်ႈတၢင်းႁဝ်းႁၼ်ႉၼႆၼႆ။ ပေႃးမၼ်းပဵၼ်ၶၢဝ်ႇမႃးၸိူင်ႉၼႆယဝ်ႉၼႆၵေႃႈ မိူၼ်ၸိူင်ႉၼင်ႇ ပေႃႈမႄႈပီႈၼွင်ႉ ဢၼ်ႁဵတ်းၵၢၼ် တေႃႉတၢင်ႇၶူဝ်း တၢင်ႇၽၵ်းယိူဝ်ႈၼၢင်းၶဵဝ်ဝႃႈ ႁၢင်ႈဝႃႈဢမ်ႇသင်ထုၵ်ႇၵေႃႈ ၸၢင်ႈပဵၼ်ဢၼ်ပိူၼ်ႈပၵ်းတႃၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီၼေႃႈ ပေႃးဝႃႈတဵမ်ထူၼ်ႈယူႇၼႆတႄႉ မၼ်းၵေႃႈဢမ်ႇပဵၼ်ႁၢင်ႈၶႃႈၼႃႇ ဝွတ်ႈဝႆႉတဵမ်ထူၼ်ႈဝႃႈသင်ဝႃႈၸိူင်ႉၼႆတႄႉၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၼႆၶႃႈဢေႃႈ။ ၼႆႉၵေႃႈ ၶူင်းၵၢၼ်ႁဵတ်း ၶူဝ်းၶွင်ၵဝ်ႇ ဢၼ်ပိူၼ်ႈႁွင်ႉဝႃႈ ရီႇၸၢႆႇၶိူဝ်ႇ ဢၼ်ဝႃႈၼၼ်ႉၼႃႇ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈ ၵူတ်ႇထတ်းၶွမ်ႇပၼီႇဢၼ်ၼိုင်ႈ ဢၼ်မီးဝႆႉယူႇတီႈမူႇထီႉ 8 ဢိူင်ႇထႃႈပုၼ်မီႈ ၸႄႈဝဵင်းၵေႃႇၸၼ်ႇ ၸႄႈတွၼ်ႈၶျူၼ်းပူႇရီႇ မီးလွင်ႈလၵ်ႉလွမ်ပိုတ်ႇ ပဵၼ်ပိုၼ်ႉတီႈ ၸႅၵ်ႇၽႄယုၵ်ႉယၵ်ႉ ၸႅၵ်ႇၽႄၶူဝ်းၶွင်ၵဝ်ႇ ရီႇၸၢႆႇၶိူဝ်ႇ ပဵၼ်ယုၵ်ႉယၵ်ႉဢီႇလႅၵ်ႉထရူဝ်ႇၼိၵ်ႉ ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ မၼ်းတေမီး ဢမ်ႇၸႂ်ႈႁႃႉ ယုၵ်ႉယၵ်ႉတီႈဢၼ်ပိူၼ်ႈပႅတ်ႈၼႆႉၶႃႈၼႃႇ။ ယုၵ်ႉယၵ်ႉမၢင်ဢၼ်ၵေႃႈ ယင်းတိုၵ်ႉဢဝ်မႃးၸႂ်ႉလႆႈယူႇ ႁဵတ်းၸိူင်ႉၼႆၼၼ်ႉၼႃႇ ဢေႃႈ။ လႆႈႁူႉဝႃႈ ႁူင်းၵၢၼ်ၶဝ်ၼႆႉ ဢမ်ႇလႆႈယွၼ်းၶႂၢင်ႉ ႁဵတ်းၼႆဢေႃႈ။ ၵူတ်ႇထတ်းတူၺ်း ၵူၼ်းႁဵတ်းၵၢၼ်ႁဵတ်းငၢၼ်း တီႈၶွမ်ႇပၼီႇၼၼ်ႉၼႆႉၵေႃႈ ႁူပ်ႉထူပ်းႁၼ်ဝႃႈ မီးႁႅင်းၵၢၼ် တီႈဢၼ်ဢမ်ႇမီးဝႂ်ၶႂၢင်ႉႁဵတ်းၵၢၼ်ၼႆႉ တင်းမူတ်း 23 ၵေႃႉ၊ ပဵၼ်ႁႅင်းၵၢၼ်ၶႄႇ ႁႃႈၵေႃႉ၊ ႁႅင်းၵၢၼ်မိူင်းႁူမ်ႈတုမ် 12 ၵေႃႉ၊ ႁႅင်းၵၢၼ်ၶႅမ်ႇပူဝ်းတီးယႃး ႁူၵ်းၵေႃႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈႁူပ်ႉထူပ်းႁၼ် ၶူဝ်းၶွင် ၶိူင်ႈၸႂ်ႉၶူဝ်းတိုဝ်း တီႈႁူင်းၵၢၼ်ႁူင်းငၢၼ်းၼၼ်ႉ ပေႃးယဝ်ႉၵေႃႈ မီးလွင်ႈထူမ်တီႈလိၼ် လူၺ်ႈတီႈဢမ်ႇလႆႈ ႁပ်ႉၶႂၢင်ႉ ယဝ်ႉၵေႃႈမီးဢလူႇမီႇၼီႇယမ်ႇ လႄႈ ၶူဝ်းၶွင်ဢၼ်ၸၢင်ႈပဵၼ်ၽေး ဝႃႈသင်ဝႃႈ ႁဵတ်းၸိူင်ႉၼႆ တင်းၼမ်တင်းလၢႆၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈတီႉယွပ်းၵုမ်းတူဝ် ပေႃးယဝ်ႉၵေႃႈ သင်ႇပိၵ်ႉႁူင်းၵၢၼ်ႁူင်းငၢၼ်းႁေ ၶပ်းၶိုင်ပၼ်တူတ်ႈတၢမ်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ The Pattaya News တၢင်ႇဝႆႉၼႆၶႃႈ။ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉၼႆ သမ်ႉလႆႈတွၼ်ႈသွၼ်ၸိူင်ႉႁိုဝ်ၼႆၼေႃႈ။ ၵေႃႈမိူဝ်ႈလဵဝ်ၼႆႉ ၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ၶႃႈၼေႃႈ ၽူႈမီးပုၼ်ႈၽွၼ်းၶဝ် ပိူၼ်ႈၵေႃႈမီးလွင်ႈၶဵင်ႈၶႅင်ၵူတ်ႇထတ်း ႁဵတ်းၸိူင်ႉၼႆၶႃႈၼႃႇ။ ပီႈပီႈၼွင်ႉၼွင်ႉႁဝ်းၶဝ် ၸိူဝ်းဢၼ်ႁဵတ်းသၢင်ႈၼႃႈၵၢၼ်တႃႇငၢၼ်း ဢီႈသင်ဝႆႉသေဢမ်ႇဝႃႈၶႃႈၼေႃႈ ၵၢၼ်တီႈ ၵၢၼ်ၵႃႉၵၢၼ်ၶၢႆ ၵၢၼ်ႁဵတ်းၵၢၼ်ပၢႆးမၢၵ်ႈမီး ၵၢၼ်ႁဵတ်းၵၢၼ်သုၼ်ႇတူဝ် ပႃးၸဵမ်ၵၢၼ်ႁဵတ်းၵၢၼ်ၽုၵ်ႇသွမ်ႈ ႁဵတ်းၸိူင်ႉၼႆၼႃႇ မၼ်းမီးၶၢဝ်ႇငၢဝ်းဝွင်ႈဝႅင်ႈဢွၵ်ႇမႃး မိူၼ်ၸိူင်ႉၼင်ႇ မၼ်းတေမီးပီႈၼွင်ႉမၢင်ၸိူဝ်းၼႆႉ ဢၼ်ၵႂႃႇၶၢတ်ႈတီႈလိၼ်ပိူၼ်ႈႁေၵေႃႈ ၽုၵ်ႇၽၵ်းယိူဝ်ႈၼၢင်းၶဵဝ်ၶၢႆ ဝႃႈသင်ဝႃႈၸိူင်ႉၼႆ ႁဵတ်းၸိူင်ႉၼႆၼႃႇ။ မၢင်ပွၵ်ႈၼႆႉ ဢမ်ႇသင်ထုၵ်ႇ ႁၢမ်ႈၵႂႃႇၶၢတ်ႈၼႆႁႃႉ တီႈလိၼ်ဢၼ်ႁႄႉႁၢမ်ႈ ႁဵတ်းၸိူင်ႉၼႆ လူဝ်ႇဢဝ်ၵႂႃႇဢဝ်မႃးၼႆ ၵၢၼ်ႁဵတ်းၵၢၼ်ႁႃၵိၼ်လဵင်ႉတွင်ႉၶႃႈၼေႃႈ ၵဵပ်းႁွမ်တွမ်ၸုငိုၼ်းတွင်း လိုၼ်းသုတ်း ထုၵ်ႇၺႃးတီႉယွပ်းၵုမ်းတူဝ်ၼႆၵေႃႈ ပဵၼ်လွင်ႈတီႈဢၼ်လီဢီးလူၵၼ်ယူႇၼႆဢေႃႈ။ ၵွပ်ႈၼၼ်လႄႈ ဢၼ်ၶႂ်ႈပၼ်တၢင်းၶႆႈၸႂ်တႄႉၵေႃႈ မိူဝ်ႈလဵဝ်ၼႆႉ မိူဝ်ႈဝႃႈပီႈၼွင်ႉႁဝ်းၶဝ် တေႁဵတ်းတေသၢင်ႈသင်ၵေႃႈ ႁႂ်ႈလဵပ်ႈႁဵၼ်းလွင်ႈပၵ်းပိူင် လွင်ႈမၢႆမီႈ ႁဵတ်းၸိူင်ႉၼႆၼေႃႈ။ ပေႃးႁဝ်းဝူၼ်ႉဝႃႈ ၸွမ်းၼင်ႇမၢႆမီႈႁဝ်းႁဵတ်းလႆႈ ၸွမ်းၼင်ႇဝတ်ႉဝႂ်ဢၼ်တီႈႁဝ်းၶႃႈမီးၼၼ်ႉ ႁဝ်းႁဵတ်းလႆႈဢေႃႈၼႆ ႁဝ်းၸင်ႇၵွႆႈႁဵတ်းၼႆ တေတိူဝ်းလီၼႆၶႃႈၼႃႇ။ ႁဵတ်းသင်ၼႆ မၢင်ၵေႃႉၵေႃႈဝႃႈ ဢလူၺ်း ပေႃးၵူမ်ႈဝူၼ်ႉၸိူင်ႉၼၼ်တႄႉ ဢမ်ႇပဵၼ်ၵၢၼ်ႁဝ်းယူႇၼႆ ပီႈၼွင်ႉၶႃႈ ဝူၼ်ႉတူၺ်းလေႃႇ ႁဵတ်းၵႂႃႇ ႁိူဝ်ႉဝႃႈၵေႃႈႁိူဝ်ႉၼႆ လိုၼ်းသုတ်း ပေႃးပိူၼ်ႈထတ်းမႃးၵေႃႈ ႁမ်ႉၺႃးယိုတ်းဝႃႈႁိုဝ် မၼ်းဢမ်ႇတေထူးႁင်ၼၼ်ႉၼႃႇၼေႃႈ။ ဢေႃႈ ၼႆႉတႄႉၵေႃႈ ပဵၼ်တၢင်းႁၼ်ထိုင် ပွတ်းတွၼ်ႈတွၼ်ႈၼိုင်ႈၵူၺ်းၼႆၶႃႈၼေႃႈ။ မႆႈဢူၵ်းမႆႈၸႂ်ထိုင်ပီႈၼွင်ႉႁဝ်းၶဝ်ၼေႃႈ မိူဝ်ႈဢမ်ႇပႆႇပဵၼ်ၵေႃႈ ႁႂ်ႈၸၢင်ႈလႆႈၾၢင်ႉၵၼ်ႁဵတ်းၼၼ်ၵူၺ်း။ ပီႈၼွင်ႉႁဝ်းၶဝ် ပေႃးဢဝ်ပေႃးလီၵေႃႈဢဝ် ပေႃးဢမ်ႇဢဝ်ၵေႃႈပႅတ်ႈၶႃႈၼေႃႈ ပၼ်ၶေႃႈၼႄႉၼမ်းၵူၺ်းၵဝ်ႇၼႆၶႃႈၼႃႇ။ ပီႈၼွင်ႉႁဝ်းၶႃႈ ၵေႃႉလႂ်တီႈဝႃႈ ႁဝ်းၵေႃႈယၢမ်ႈမီးတူဝ်ထူပ်းဢေႃႈ ႁဝ်းၵေႃႈၶႂ်ႈပၼ်ၾၢင်ႉထိုင်ၵူၼ်းတင်းၼမ် ၸိူင်ႉၼၼ်ၸိူင်ႉၼႆဢေႃႈၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼႃႇ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။